မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈဝႃးဝၼ်းတီႈ 30 ၼႆႉၵေႃႈ ၵူၼ်းဝၢၼ်ႈဢႅၼ်ႇ တီႈဝဵင်းပၢင်လူင် ထုၵ်ႇၽူႈလၵ်ႉၸၢတ်ႈၶုတ်းၸၼ်ထူင် ဢဝ်ၾူင်းၵႂႃႇ ၽွင်းလုၵ်ႉဝၢၼ်ႈဢႅၼ်ႇၵႂႃႇၸူးဝၢၼ်ႈလူင်ၼႆၶႃႈ။ ပူၼ်ႉမႃးမိူဝ်ႈဝႃးၼႆႉၵေႃႈ ႁဵတ်းသူၼ်ၼၼ်ႉၼႃႇ ႁဵတ်းသူၼ်ၸၼ်ထူင်ၼၼ်ႉၼႃႇ မိူဝ်ႈဝႃးၼႃႇ ပိူၼ်ႈၵေႃႈတူၵ်းၸႂ်ၵၼ်ၼႃႇၼေႃႈ မၼ်းယၢမ်ႈပဵၼ်မႃးပွၵ်ႈ ယၢမ်ႈမီးမႃးပွၵ်ႈ ၵူၼ်းၸိူဝ်းၼၼ်ႉၼႃႇ လၵ်ႉၸၼ်ထူင်ၵၼ် တီႈဢၼ်တီႈၽိတ်းၼႆၵေႃႈ မၼ်းၵေႃႈယဵၼ်မႃးၼၼ်ႉၼႃႇ ဝၢၼ်ႈဢႅၼ်ႇဝၢၼ်ႈလူင်ၼၼ်ႉ ၵေႃႈလႄႈဝႃႈ ႁဵတ်းၸၼ်ထူင်ၼႆႉ ယွၼ်းထၢမ်ပေႃးဝႃႈ ၼႂ်းႁူဝ်ပီၼႆႉၼႃႇ ယၢင်ႇဝႃႈမၼ်းလီၼၼ်ႉၼႃႇ တီႈဢၼ်တီႈၽိတ်းၵေႃႈ လိူင်ႈၼႃႇ ဢၼ်ၼႆႉတႄႉ ႁဝ်းၵေႃႈမႆႈၸႂ်ၼႃႇ ဝၼ်းၸိူင်ႉၼင်ႇ လုၵ်ႈယိင်းၶဝ် ၼၢင်းယိင်းၶဝ်ၼၼ်ႉၼႃႇၼေႃႈ ပေႃးၵူၼ်းၸၢႆးၼႆႉၵေႃႈ မၼ်းၵေႃႈ မၼ်းၸၢင်ႈတေႃႇသူႈၶိုၼ်းလႆႈၼၼ်ႉၼႃႇ။ ၵဵဝ်ႇလူၺ်ႈလွင်ႈၼႆႉ ၽူႈတူင်ႉၼိုင်တူင်ႇဝူင်းၵူၼ်းၵမ်ႈၽွင်ႈတႄႉ ႁၼ်ထိုင်ဝႃႈ ၵူၼ်းမိူင်းထုၵ်ႇလီမီးလွင်ႈႁၢင်ႈႁႅၼ်း တူၺ်းလူၸွႆးထႅမ်လွင်ႈႁူမ်ႇလူမ်ႈၵၼ်ၼႆၶႃႈဢေႃႈ။ ဢေႃႈၶႃႈ ပေႃးတေဝႃႈ မီးလွင်ႈမႆႈၸႂ်ႁႃႉၼႆတႄႉၵေႃႈ မီးၵူၺ်းၵဝ်ႇၶႃႈ။ ယဝ်ႉၵေႃႈ ၵူၼ်းဢၼ်ယၢမ်ႈၵႂႃႇတိူင်ႇယႄးၶဝ် ပတိၶဝ်ၸိူဝ်းၼၼ်ႉၵေႃႈ ယၢမ်ႈမီးမႃးၵဝ်ႇၶႃႈ။ ၵူၺ်းၼႃႇ ပိူၼ်ႈသမ်ႉဢမ်ႇတူင်ႉၵူၼ်ႈတူင်ႉႁူဝ်သင်ၶႃႈလူင်။ ၵွပ်ႈၼၼ်လႄႈ ယူႇတီႈတၢင်းႁၼ်ထိုင်ၶႃႈတႄႉၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်း ၼႂ်းပွၵ်ႉၼႂ်းဝၢၼ်ႈ ဝၢၼ်ႈလႂ်သေဢမ်ႇဝႃႈၶႃႈၼေႃႈ ႁဝ်းထုၵ်ႇလီၸွႆႈထႅမ်ၵၼ် ယဝ်ႉၵေႃႈ ၵႂႃႇလႂ်သေဢမ်ႇဝႃႈ ႁဝ်းဢမ်ႇထုၵ်ႇလီၵႂႃႇၵေႃႉလဵဝ်ၶႃႈၼေႃႈ။ ယဝ်ႉၵေႃႈ ထုၵ်ႇလီမီးၵူၼ်းၼုမ်ႇဢၼ်ပႂ်ႉပႃးတူၺ်းလူၼႂ်းပိုၼ်ႉတီႈၸဝ်ႈၵဝ်ႇၶႃႈဢေႃႈ။ ၽွင်းသိုၵ်းယိုတ်းမိူင်းၼႆႉ ယၢမ်ႈမဝ်းၵမ်လိူင်ႇၽေးၵူၺ်းဢမ်ႇၵႃး ၵူၼ်းတေႃႇလွင်း ၽူႈလၵ်ႉၵူၼ်းၸူၼ်ၵေႃႈလိူင်ႇ။ ၼႂ်းလိူၼ်မၢတ်ႉၶျ်ၼႆႉၵူၺ်း ၽူႈလၵ်ႉၶဝ်ႈသွၵ်ႈတဝ် ဢဝ်ၶူဝ်းၶွင်ၼႂ်းလၢၼ်ႉၼႂ်းႁိူၼ်း ဢမ်ႇယွမ်းႁႃႈပွၵ်ႈ။ လိူဝ်ၼၼ်ႉ ၽူႈလၵ်ႉၸၢတ်ႈၶုတ်းၸၼ်ဢဝ်ၶူဝ်းၶွင် ၵူၼ်းၵႂႃႇမႃးၸွမ်းတၢင်း ဢမ်ႇယွမ်း 10 ပွၵ်ႈယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇဢေႃႈ။ ယွၼ်းသူးပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။